သွင်ၵေႃႉ ပႆဢဝ်ယုမ်ႇၸွမ်းလင် ၵေႃႉႁူႉသင်သမ်ႉပႃး ထုင်ႉမၢၵ်ႇထုင်ႉယၢမ်းမၼ်းၸွမ်း ၶႄႇယႃႇၽႃႇတိၼ်ယၢင်ႈဝၢင်းႁွမ်း ၵူဝ်လႆႈယိုဝ်းၵၼ်ၵွၼ်ႇဢိူဝ်ႈ။ ၸွင်ႇဝႃႈ ၵူၺ်းၵႃႈၼႆႉ ၸဵၼ်ႇၸႃႇလီလီၼႃႇ ၽၢင်သီၵူၼ်းလဝ်ႈလွင်ႈဢၼ်ႁဝ်းမႃးၺႃး ၵေႃႈလၢတ်ႈၸူးၵၼ်ၼေႃႈ ၼွင်ႉၼေႃႈ။ ဢၼ်ၼႆႉ ႁဵတ်းဢီႈသင်လႃႇ တႃႇၶွၼ်ႇၼႆႉ ၶႂ်ႈၼွၼ်းၼွၼ်းသူမႃး ဢမ်ႇၼၼ်ဝႃႈ တႃႇၼွင်ႉဢမ်ႇၵႃႈၽိုဝ် သမ်ႉပေႃးၼွင်ႉဢမ်ႇမႅၼ်ႈသူ တေႃႇၸႂ်လမ်သႃႇ ပီႈမဝ်ပုၵ်ႉမၼ်းယၢဝ်းၼင်ႇၵဝ်ႇ တၢၼ်ႇတၢၼ်ႇႁဝ်းၵေႃႈလီ ၶျႃးတဵဝ်းၶျႃးဝၢင်း ပွႆႇပၼ်မဵတ်ႉၸၢမ်ၵေႃႉ ၶပ်ႉၶိုင်ၵွၼ်ႇ ပႃႈၼေႃႈၼွင်ႉၼေႃႈ။ ၸွင်ႇဝႃႈ ပေႃးတဵဝ်းတူၺ်းမၼ်းယၢဝ်း ပေႃးတဵဝ်းၶဝ်ႈမၼ်းယိုၼ်းတႄႉ တၢင်းၶိုၼ်းလႆႈၼွၼ်းလႆႈယူႇ ၼွၼ်းမႄႈပဝ်ႇၸၢမ်ယူႇဝႃႈႁင်းႁဝ်း တၢၼ်ႇတၢၼ်ႇယႃႇယႃႇၵၼ်ၼႆ ၼိုင်ႈၵွၼ်ႇၵႂႃႇၼေႃႈ ယွၼ်းမႄႈၸၢမ်ပဝ်ႇ တွၼ်ႈပီႈၼွင်ႉမႃးထွမ်ႇသဵင်ၵေႃႈ ၵမ်းသူလႄႈတၢင်းႁဝ်း ၶွင်ပိူၼ်ႈပေႃးသမ်ႉမိူဝ်ႈယဝ်ႉ တၢၼ်ႇတၢၼ်ႇ ပွႆႇႁၢင်ႈပေႃးႁၢင်ႈ ၵိုတ်းဝႆႉၸုမ်းပီႈၸုမ်းၼွင်ႉ ၸိူဝ်းၸႃႉႁိူၼ်းၸမ်ၶဝ်။ ၸွင်ႇဝႃႈ ၵူၺ်းၵႃႈ တၢၼ်ႇၵႂၢမ်းလၢတ်ႈ ၸူးပီႈၸူးၼွင်ႉ ၵႂၢမ်းမိူဝ်ႈၶိုၼ်းၶမ်ႈလိုၵ်ႉလမ် လၢတ်ႈၵႂၢမ်းၼမ်ႁဝ်းၵေႃႈ တၢၼ်ႇထွႆ ၵွပ်ႈပိူဝ်ႈတီႈဝႃႈ လၢတ်ႈၵႂႃႇၼမ်ၼႃႇ ပုၵ်ႈယၢဝ်းၵေႃႈ သဵင်ဢွၼ်ႇၶႃႈ တပီႈႁၢင်ႈပေႃးသၼ်ႇလွႆလွႆ သြႃႇၸဝ်ႈပဵၼ်ၸဝ်ႈၶဝ် တပီႈၵေႃႈ တေၶႃႈ ပွၼ်ႈလိုၵ်ႉလိူၼ်ၼႃႇဢလႃး လူဝ်ႇၸဝ်ႈသြႃႇ တူဝ်ႁဝ်းၶႂ်ႈၵိၼ်လိူဝ်ၼင်ႇဝႃႈ ၽူႈၵွၼ်ႇတွၼ်ႈတူၺ်းၼႆႉၼေႃႈ ၶႃႈပဵၼ်တပီႈၵေႃႈ တေၶႃႈဝၢင်းပုင်ႇပွႆႇၽႃႈ ၶႃႈတႄႉတႄႉၼႆၵေႃႈၼေႃႈ ၶႃႈပဵၼ်တပီႈ ႁိုဝ်ႁွၼ်ႇဝႃႈ တေၶႃႈပၼ်မႄႈမေႃၸဝ်ႈၵႂၢမ်းမႃးၵွၼ်ႇ။ ၸွင်ႇဝႃႈ ၵူၺ်းၵႃႈ မႄႈမေႃၸဝ်ႈၵႂၢမ်း မိူဝ်ႈၵမ်းၼႆႉ ၶိုၼ်ႈၶိုင်ၵျၢမ်ႇသွၼ် ၶိုဝ်းလွင်ႈႁဝ်းပီႈထၢမ်ၼႃႇ သူၼႆႉ ၶဝ်ပဵၼ်တႆးၸႅတ်ႈတႆးၸၢင်ႇ ဢမ်ႇၸႂ်ႈတႆးၸႅတ်ႈတႆးၸၢင်ႇ လူင်လူင်လၢင်လၢင် ၶိုၼ်းသၢင်ႈပျေႃႇမႃး တေႃႇၸႂ်ယၢင်း ၸိုင်ႁႂ်ႈပေႃးလႆႈငိၼ်းၶေႃႈၵႂၢမ်းသူၼင်ႇဝႃႈ ၽူႈၵွၼ်ႇတွၼ်ႈတူၺ်းၼႆႉ ႁဝ်းၵေႃႈတေၶႃႈဝၢင်းပုင်ႇပွႆႇၽႃႈ ၶႃႈပၼ်မီးယူႇသၢင်ႈမိူင်း ပေႃႈဢုင်ပွင်ၶဝ် ၵွႆးၶပ်ႉၶိုင်ၵွၼ်ႇၵႂႃႇ ဢၼ်တွၼ်ႈတူၺ်းၼႆႉ ႁဝ်းၵေႃႈတေလႆႈဝၢင်းယွၼ်ႇ ၸိူင်ႉၼႆ ပိူၼ်ႈတႄႉဝႃႈ မၢၵ်ႇ ၸိူဝ်းၵေႃႈ ႁွင်ႉတူၵ်းတွႆႇသႂ်ႇ တွင်းတူၺ်းဝႃႈၼႆယဝ်ႉ။ ၵမ်းလႂ် ၵမ်းလႂ် လွင်ႈမႃးဢွႆႈၼေႃႈ မီးလၢႆၵေႃႉ ၵေႃႈပိူၼ်ႈပႆတၢင်ႇ ပၼ်လုၵ်ႈၶမ်း ၶွႆတူၺ်းၽူႈယိင်း ပိူၼ်ႈလႆႈပၢႆႈဝႆႈၽၢတ်ႇယၢၼ်တၢႆ ၶမ်းၼႆႉ တေလႆႈမႃးၵိင်ႇတၢၼ်ႇ ပီႈၼွင်ႉၸဝ်ႈတႃႇၼ တင်းသဵင်ႈဝႆႉသိပ်း ၽူႈႁွတ်ႈၽႅဝ်ပွႆး ႁဝ်းၵေႃႈယွၼ်းၵၼ် တေႃႇလႆႈတွင်းပၼ် ပတၢၼ်ႇရႃႇၸႃႇၸဝ်ႈ မီးမုၼ်ၵွၼ်ႇၼေႃႈ ဢေႃႈၼေႃႈ။ ၼႆႉၵေႃႈ တူၺ်းပတၢၼ်ႇရႃႇၸႃႇၸဝ်ႈလူင် ၸဝ်ႈႁဝ်းၶဝ် လိင်ႇတႃႉ ၵျွင်းလူင် ၵၢင်မိူင်း ပၵ်းသိတ်ႉ သွင်ႇငၢႆႈဝႃႈၼေႃႈ ဢူၺ်းၼေႃႈ ၼမ်မီးၵျေႃႇ လင်လီလင် သတၢင်ႇႁွင်ႇဢိူဝ်ႈ ႁင်းၽွင်ႈမေႃၸဝ်ႈၽွင်ႈ မီးမေႃၸဝ်ႈၽွင်ႈ လႆႈတေလၢတ်ႈ လဵဝ်ၸိူင်ႉႁိုဝ်ၵေႃႈ ယွၼ်းၼပ်ႉယမ်ၸဝ်ႈႁဝ်း ၵူႈတူၼ်ၵူႈပႃး ၵွႆႈၽၢႆႇပျေႃႇၶၢၼ် တႃႇၼုင်ႈၵျႃႇ ၶမ်ႈၼႆႉတွင်းပၢၼ် ယွၼ်းၼၵ်ႉၶႂၢင်ႉ ၵူႈၸဝ်ႈ ၵူႈတူၼ် ၵူႈပႃး လူႇၶႂၢင်ႉ ပိူဝ်ႈတၢင်းၵေႃႈ မေႃၸဝ်ႈၵႂၢမ်းၵေႃႈ ႁဝ်းဢွၼ် တွၼ်ႈဝိႁူႉၸၵ်းၵၼ်ၼႃႇၼေႃႈ။ မိူဝ်ႈၵႆႈဝႆႈၵေႃႈ ၸွႆႈဢိူဝ်ႈ ၸွႆႈဢိူဝ်ႈၼႆႉ ၼၢင်းဢိူဝ်ႈ ၼၢင်းသူလိမ်ႇၸႂ်ၶိူဝ်းတႆးႁႃႉ တူၺ်းတူဝ်ၼုင်ႈသီၶူးတႆး ၶူၼ်ႁူဝ်တေပဵၼ်ၶိူဝ်းၶႆႈ ယႃႇပၢၼ်ႇမရိၵၢၼ်ႇ ႁိုဝ်လႃႇၼၢင်းၵဝ်ဢိူဝ်ႈ ဝၼ်းၼႆႉ ႁဝ်းတေလၢတ်ႈတီႈလွင်ႈၸႃႇတိ ၸဵတ်းၸဵတ်းမၢၼ်မၢၼ် ၵူဝ်ပွႆႇၸိူဝ်ႉၶိူဝ်းမဝ်ၸၢမ်း ပႂ်ႉတွင်းၶႃႈမဝ်လွင်ႈၵႂၢမ်းႁဝ်းၶူး သင်ဝႃႈၶိူဝ်းတႆးၸဵတ်းၸဵတ်း တဵမ်ၸႂ်တႆးတီႈပိူၼ်ႈဝႃႈ ဝႃႈၼႃႇ ႁဝ်းလႆႈၶဝ်ႈပဵၼ်တႆးၶွၼ်ႇမႃးၼႆႉ တႆးၼိူဝ်တႆးၶွၼ်ႇ မၢၼ်မၢၼ်ၼႆႉ ၵူႈပႅတ်ႈၸႃႇတိ တၢင်းတႆး တၢင်းတီႈပွတ်းတႆး သင်ဝႃႈၼုင်ႈၶူးတႆး သင်ဝႃႈၽၢႆႇၼိူဝ်ၼႆႉ လႄႈ ပႂ်ႉထွမ်ႇၵွၼ်ႇ ႁဝ်းၵေႃႈတေၶႆႈၼႄလၢတ်ႈယႂ်ႇယႂ်ႇ တွင်းတႃႇၼႃႇ ၸေႃႇလီမၢဝ်ႇ ဢိူမ်ႈႁိုဝ်တွၼ်ႈလွၼ်ႉ ၶွတ်ႇမိူင်းသိဝ်ႇ ၶမ်ႈၼႆႉ မၼ်းထိုၵ်ႇယုင်ႈတၢၼ်ႇ ပၵ်းၶွၼ်ႉၸွၵ်းလႄႈမၢၵ်ႇ ၵေႃႈတေတွႆႇၺႃးလေႃးၸူးၵၼ်ၼၼ်ႉၼေႃႈ ၶမ်ႈၼႆႉၼေႃႈ။ သဝၢတ်ႇတူၺ်းလူး ၵၢပ်ႈမိူဝ်ႈလဵဝ်ၼႆႉ မၼ်းၶဝ်ႈပဵၼ်ၵၢပ်ႈသူၺ်ႇသူၺ်ႇလိတ်ႉဢႃႈ ႁဝ်းလႆႈၵွၼ်ႇၶိတ်ႉမီးၶိတ်ႉၵၢပ်ႈၶိတ်ႉပၢၼ်ၼၼ်ႉၼေႃႈ။ မိူဝ်ႈၵႆႈၸွႆႈသင်ဝႃႈ ယိင်းၶၢဝ်လၢဝ်လင် မီးမေႃၸဝ်ႈၵႂၢမ်းတႄႉ မၼ်းႁိုင်မႅၼ်ႈၼႃႇ ပၢၼ်ၸိူဝ်းႁဝ်းၼႆႉ ၵိုင်ႇတၢၼ်ႇပဵၼ်လုၵ်ႈၼွင်ႉလၢၼ်ၸၢမ်း ပႂ်ႉတွင်းထွမ်ႇသိၵမ်း ၸႂ်ႈတႄႉၼေႃႈ ၸဵမ်မိူဝ်ႈပၢၼ်ပႃႇတီႇယူႇၼိတ်ႉယဝ်ႉၼေႃႈ ၶမ်းၵူမ်ႈၵူၼ်းၼေႃႈ ဝႃႈၼႆ သၢၵ်ႈ 13 လမ်း တၢမ်တူဝ်ၵႂႃႇ ပဵၼ်မႃးမီးမေႃႁွင်ႉၵႂၢမ်းၵူႈၶိင်ႇၶႃႈ မဵတ်ႉတႃႇဝႃႇသၼႃႇႁဝ်းသူင်ႇပၼ် ၵူႈတီႈၵူႈတၢင်း ႁဝ်းပၢင်ၽၢင်ႁၢင်ႈသၢင်ႈလၢင်း ဢၼ်ၼႆႉၵေႃႈလႆႈဝႃႈ ၵုသူဝ်ႇယႂ်ႇၼႃႇၼႃႇ ဢေႃႈ ပိင်ႇၺႃႇထႅင်ႈ ပိင်ႇၺႃႇၶႃႈတတ်းပွႆးပၼ်ၼႆၼေႃႈ။ သဝၢတ်ႇတူၺ်းလူး ၵၢပ်ႈသူၺ်ႇသူၺ်ႇလိတ်ႉၼႆႉ ၶမ်းၵႂၢမ်းၵူၼ်းလႂ် ဝႆႉၵႃႈပိူဝ်ႈဢသၢၵ်ႈ ဢယွႆႈသၢၵ်ႈတေႃႇၵေႃႈ မၼ်းယႂ်ႇၼႃႇၼႃႇၼေႃႈ 60 ပၢႆ သၢမ်ဢမ်ႇထၢမ်ၵေႃႈ ၵႅမ်လၢတ်ႈၸူးၵၼ်ၼေႃႈ။ ၵူၼ်းယွင်ႈသီတေၶီႈၽဝ်ႇ ႁဝ်းဝႃႈမၼ်းပိူင်လမ် တေသမ်ႉပဵၼ်ၸိူင်ႉႁိုဝ်ၵေႃႈ ၸၢႆးပွင်ႇၸႂ်ႁၢမ်းလွႆလွႆ။ သင်ဝႃႈၼုင်ႈၶူးတႆးၼႆႉ ၶဝ်ႈပဵၼ်ၶိူဝ်းတႆး ၸႅတ်ႈၸႅတ်ႈမၢၼ်ႇမၢၼ်ႇၼႃႇ ပေႃးပဵၼ်တၢင်းၼိူဝ်ၼႆႉ ၸႂ်ႈလႄႈဝႃႈ ၶဝ်ႈပဵၼ်ဢင်းၵလဵတ်ႈ ဢမေႇရိၵၢၼ်ႇၼႃႇ တၢင်းတွၼ်ႈ မေႃၸၢင်ႈၵႂၢမ်းပွႆး ႁဝ်းဝႃႈ ၵူဝ်ၸိူဝ်ႉၶိူဝ်းၶႄႇတႆးၼႆႉ တူၵ်းႁၢႆၼႆၼေႃႈ။ သဝ်းယူႇတီႈၸႂ်ၶၢၼ်ၽွႆးမႃးၼႆႉ ယၢမ်းၶႃႈၶိင်းၼႃႈၵျႃႇတွၼ်ႈ တီႈၼင်ႇဝႃႈ မိူဝ်ႈႁွင်ႉၵႂၢမ်းတီႈပွႆႇသဵင်တေႃႇတူၼ်တီႈမိူင်း ၸွင်ႇႁူၵ်းႁၢင်ႈၽွင်းတူဝ်လဵဝ် ႁမ်ႉပေႃးမီးသင်မၼ်းၼႆယဝ်ႉ။ ႁိင်ၵေႃႈႁိင်တီႈလႂ်ၼႃႇ ဢူၺ်းမူၼ်းၵူၼ်းၵျေႃႇမွၵ်ႇၵဝ်ႇ သင်ဝႃႈ သၢၵ်ႈဢယွႆႈၵေႃႈ ယႃႇယိူၼ်ႉၼေႃႈ၊ မႃးၵေႃႈ မႃးထိုင်ၼၼ်ႉၼႃႇၼေႃႈ၊ ၵျႃႇလီယူႇဝၼ်း ဝႃႈၶူဝ်လူင်ၶဝ် ပေႃးတၢၼ်ႇပၢၼ် မွၵ်ႈသူမွၵ်ႈႁဝ်း လႆႈပွင်ႁူမ်ႈၵၼ်ၵႂႃႇ မိူင်းပိူၼ်ႈၼႆတႄႉ ၵေႃႈပိူၼ်ႈထၢမ်ဝႃႈ ၽႂ်ၼၼ်ႉၼၢင်းဢိူၺ်း၊ ၽႂ်ၼၼ်ႉၼၢင်းဢိူၺ်း ႁဝ်းၵျၢမ်ႇတေလၢတ်ႈတီႈပိူၼ်ႈ သူၼႆႉပဵၼ်လုၵ်ႈၸၢႆးၵၢင်ၼႆၵႂႃႇဢေႃႈ။ ၸဝ်ႈၸဵမ်ၸႃႉ ၸဵမ်ၸႃႉ ပႂ်ႉထွမ်ႇမၢတ်ႈၵွၼ်ႇလႄႈ ဢူၺ်း သၢင်ႈတေႃႇၼႂ်းပၵ်းပႂ်ႉပီႈၼွင်ႉ သၢင်ႈမိူင်းသဵဝ်ႈ ၶမ်ႈၶဝ်ဝၼ်းၵႂၢင်ႈ ၶွပ်ႈၶဝ်ၶူႈထိင်းၶၢၼ် လႅင်ၵႃႈၵႆ သၢႆၶူပ်းပၢၼ် ပိင်ႇႁွင်ႉ မီးပုၼ်ႈၽွၼ်း ၵႃႈတီႈလီပုၵ်ႉၵႂၢင်ႈ ၵၢင်ၵီႈပွႆး ၶႅမ်ႉၸႂ် ပေႃးပေတၢၼ်ႇၼွၼ်း သင်ဝႃႈႁဝ်းၼႆႉ ၸႂ်ၵေႃႈပဵၼ်ၸႂ်တႆးဝႃႈၼႆ တူဝ်ၵေႃႈပဵၼ်တူဝ်တႆး ၸႅတ်ႈၸႅတ်ႈမၢၼ်ႇမၢၼ်ႇ ၵျႃႇလီယူႇဝၼ်း ဝႃႈၶူဝ်လူင်ၶွၼ်ႇ ဢူၺ်း ပိူၼ်ႈၶၢၼ်ႉဝႃႈ ႁဝ်းၼႆႉပဵၼ်ၸိူဝ်ႉၶိူဝ်းၶႄႇတႆးၶွၼ်ႇဝႃႈၼႆၼေႃႈ။ ၵွပ်ႈပိူဝ်ႈႁၵ်ႉသီၶိူဝ်းတႆးဝႃႈ ႁၵ်ႉသီၸၢဝ်းတႆး ႁၵ်ႉသီၵၢၼ်လီမိူင်းတႆး ၸင်ႇလႆႈႁဵတ်းပဵၼ်ၵၢၼ်လီပၢႆးမွၼ်းဝႃႈ။ မိူဝ်ႈၵိုၼ်းၸွႆႈၸင်ႇယွၼ်းထၢမ်ႁဝ်းမႃး ၸမ်ၵႃႈမီးယူႇသၢင်ႈသီႇ ပေႃးႁဵတ်းသၢင်ႈပၢင်ပွႆႇ ပျေႃႇပဵၼ်မုၵ်ႉၸုမ်းၸၢတ်ႈသႅင်ၶဝ်ၼႆႉ ၸႂ်ယူႇတႄႉၼႃႇ ဢွၼ်ႇယုင်ႈ ၽူႈယႂ်ႇၵူၼ်းလူင် ႁွင်ႉမႃးတႃႇတေပျေႃႇမူၼ်ႈပၼ် ပရိသၢတ်ႈၶမ်းၽုၵ်ႈတႄႉ ပိူၼ်ႈၸင်ႇဝႃႈ မွၵ်ႇၵွၼ်ႇတႆးဢၼ်ၼႆႉ ၶဝ်လႆႈဢသၢၵ်ႈဢယွႆႇ သၢၵ်ႈတၢၼ်း ၸၢတ်ႈသႅင်ၵေႃႈ မၼ်းႁိုင်မႅၼ်ႈၼႃႇ 30 ပီပၢႆ မိူင်းၵူၼ်းယဝ်ႉ သင်တေႃႇဢွၼ်ႇ ၼႆႉႁဝ်းမွၵ်ႇၶၢၼ် ၶႆႈလႅင်းလႅင်း ၵၢၼ်ၸိူဝ်ႉၶိူဝ်းၼႆႉ ႁဝ်းလူဝ်ႇမေႃႁၵ်ႉပႅင်း ထွတ်ႈထႅၼ်းၵၼ်ၼွႆႉၼေႃႈ။ မိူဝ်ႈၵႆႈၸၢႆးသမ်ႉမႃး ဢမ်ႇမီးသင်လႃးလႃးဝႃႈ မီးလႆႈမီးယူႇ ၶဝ်ပဵၼ်လုၵ်ႈမေးပိူၼ်ႈ ပေႃးဢဝ်ၵႂႃႇၵေႃႈ မၼ်းပႆဝႃႈ သင်ၸိူဝ်ႉမီးလုၵ်ႈယိင်းလုၵ်ႈၸၢႆးၼႆႉ ႁဝ်းၸမ်တေႁွင်ႉမႃးသွၼ်ၼၼ်ႉၼေႃႈ။ ထွမ်ႇၵႂၢမ်းၼႃႈဢွႆး တီႈပိူၼ်ႈၼၼ်ႉ ပႂ်ႉပႂ်ႉၸႂ်လၢတ်ႈၼႄႁဝ်း ၸင်ႇဝႃႈ ဢယွႆႇဢတၢၼ်း ၵႂႃႇတၢၼ်ႇလႆႈ ယိုၼ်းတၢၼ်ႇလႆႈပဵၼ် ပူႇၸၢင်ႈၼၢႆးၸၢင်ႈ ပူႇလွႆၶိင်းလွႆ ဢူၺ်း ပူႇၵျွင်းၼၢႆးၵျွင်း သေၶႃႈဝၼ်း ဝႃႈၶေႃႈလူမ်းၶဝ် ၵမ်းလႂ်ၵေႃႈလႆႈၵေႃႈလၢတ်ႈၼႄ လီလူင်ဝၼ်း ပဵၼ်ၵႂၢမ်းၸၢမ်းပဝ်ႇ တူၺ်းလီဢဝ် တေဢဝ်ၵေႃႈ ဢူၺ်း လုၵ်ႈယိင်းပိူၼ်ႈ ဢူၺ်း ပၢႆႈၽၢတ်ႇ ၵႂႃႇတၢင်းသၢႆးတၢင်းၶႂႃ ၼႆမၼ်းတႄႉၼေႃႈ။ ၼႆၵေႃႈ တူၺ်းလူး ၵူၼ်းတီႈၸဵၼ်ႇၸႃႇ ၸဵၼ်ႇၸႃႇ မႃးပွင်လုၵ်ႈယိင်း လုၵ်ႈယိင်းပိူၼ်ႈ ၼမ်ၸီႇၶီႈၽဝ်ႇ ၸိူဝ်ႉၶိူဝ်းပေႃးလီၼေႃႈ။ ႁၢင်ႈၸွင်ႇတူၺ်းလူး ဢူၺ်း ၵေႃႈငူၺ်ႈၶူၺ်ႈပဵၼ်ၵႂၢင်ႈ ဢမ်ႇၼၼ်ၵေႃႈၼေႃႈ လုၵ်ႈယိင်းပိူၼ်ႈလီၼႆႉ ဢမ်ႇၼၼ်သုမ်းလီၼႆႉၼေႃႈ သင်တေႃႇဢၼ် ႁၢင်ႈႁၢင်ႈသၢင်ႈလၢင်ႈ ၵူၼ်းတေပဵၼ်ၼႃႈႁိူၼ်းၼႃႈယီႈဝၢမ်ႈၸေႈ ၶဝ်ဝႃႈမၼ်းၸိူဝ်ႉၶိူဝ်းၶူမ်ၼႆယူႇၼေႃႈ။ ၼႆႉၼႃႇ တူၺ်းမၼ်းၸႂ်ႈၸႂ်ႈ ၸင်ႇဝႃႈ ၼၢင်းဝႃႈၼႆႉ ထၢမ်ၶီႇႁဝ်းမႃး ၶီႇလုၵ်ႉၶီႇၵႃႈလုၵ်ႉမိူင်း လႃႇမႃးဝၢတ်ႈမိူင်းသဵဝ်ႈ ၶမ်ႈၵေႃႈၸႂ်မွၵ်ႇၼႄႁဝ်း မိူဝ်ႈၵႆႈဢဝ်ၸဝ်ႈဝႃႈ ၶၢမ်ႈၼမ်ႉလၢႆဝီႈ ဝီႈလွႆလၢႆလုၵ်ႈ သုၵ်ႈတိၼ်လၢႆတီႈ လႃႇၼၼ်ႉၵီႈသၢင်ႈတေႃႇ မေႃပျေႃႇပၼ်တီႈၼႆႈ လူၸုင်ၸႃႇ ၵူၼ်းၵမ်ႈၵဝ်ႇၼၢင်းလဝ်ႈ လၢတ်ႈမွၵ်ႇမႅင်ႇ ၶိုၼ်းလွင်ႈမႃး ၽူႈမႃးႁၼ်လႆႈၼေႃႈ။ ၸွႆႈၵူၼ်းလၵ်းမႅင်ႇသႅင်ယႃႈ တၢၼ်ႇလုၵ်ႈၸီႇ လိၼ်လႅၼ်တီႈတႅင်ႇ ပၢင်သူႇၶဵဝ်မႃး ယွတ်ႈၽႃၵေႃႈ ၶဵဝ်ႁဝ်းလႆႈပဵၼ်တၢင်ႇပၼ်ဝတ်ႉ ၵူၼ်းမေႃတူၺ်းလူ ၶဵဝ်ဝတ်ႉမိူင်းသဵဝ်ႈၶမ်း တီႈပဵၼ်ၼမ်ႉမီးယႂ်ႇ တိုၼ်းၶိုၼ်ႈသႂ်ယဝ်ႉ။ သင်လုၵ်ႈဢွၼ်ႇၼႆႉၵႂႃႇၼႃႈ လႆႈသူးတႃႇသီႇလႃႇ မင်ႇၵလႃႇမၼ်းၵျေႃႇလီမၢဝ်ႇ မေႃၸဝ်ႈၾၢင်ၽူႈဝၢင်းပိူၼ်ႈ ၸင်ႇဢၢႆႈၵူႈလီလၢဝ်လီၽႅဝ် ၵူႈတဵင်းတဵင်းမိူင်းမႃး မိူင်းၶႄႇၵႂႃႇလီၽႅဝ် ႁွတ်ႈမိူင်းၶၢင်ၼႆႉၼေႃႈ။ လဵဝ်မၼ်းၵေႃႈၸႂ်ႈၸင်ႇဝႃႈ မၼ်းၼၢင်းဢိူၺ်းၼၢင်း ဝႃႈမႃးၸွမ်းတၢင်း ၽီႁူတေဢမ်ႇတေႃႇ ၽီသိုဝ်ႉၵႂၢမ်းၶွႆႈဝႃႈၼေႃႈ ၼၢင်းၵဝ်ဢိူၺ်း ဝၼ်းၼႆႉဢိူၺ်း ပႆတီႈၸွမ်းသဵၼ်ႈတၢင်းယၢင်ႈမႃး တေႃႇပေႃးႁွတ်ႈၽႅဝ်ၵွႆ ၸႂ်ယူႇၵိၼ် ႁဝ်းမႃးၸွမ်းလိူဝ်မၼ်းၼႆႉၵေႃႈ သေၶႃႈတႄႉၼင်ႇဝႃႈ ဢေႃႈၼေႃႈ သင်တေႃႇဢွၼ် မေႃၸၢင်ႈၵႂၢမ်းၶွႆႈ ပေႃးလုၵ်ႉဢဝ်သဵၼ်ႈတၢင်းတီႈ ဢၼ်ပိူၼ်ႈၵူၼ်းၵႃႉၵုင်ႇသေၵႂႃႇလႄႈ ၼႆတႄႉပဵၼ်သဵၼ်ႈတၢင်းၵႃႈတလႃႇၼေႃႈ ပိူၼ်ႈတၵ်းၶႂၢင်ႉၶၢၼ်ဝႃႈ တၢင်းသဵၼ်ႈႁူးလိူမ် ၸွင်ႇၸႂ်ႈၼေႃႈ။ ၸႂ်ႈၸင်ႇဝႃႈ ႁဝ်းမႃးၸွမ်းသဵၼ်ႈတၢင်းလူး မၼ်းမၼ်း ၼၢင်းမူတ်းထၢမ်ႁဝ်းမႃး တွင်ႈယႃႉၽိင်းဝႃႈ ထၢမ်ၸူးဝႃႈ ၸွင်ႇယႃႉႁႃႈပီ သိုဝ်ႈဝၼ်းၼႆႉဢိူဝ်ႈ။ ၽီပႃႈတႂ်ႈဢမ်ႇလႆႈၺႃးထႅင်ႈ ၽီမႃးပႃႈတႂ်ႈဢမ်ႇလႆႈၺႃးထႅင်ႈ ၽီသိုဝ်ႈမႃးပႃႈၼိူဝ်ၵေႃႈ ဢမ်ႇလႆႈၺႃးလွင်ႈယၢၼ်သူ ၸွမ်းတႃႇသၢႆတၢင်းၵူႈ ၸႂ်ယူႇတီႈႁဝ်းၵူႈၸွမ်း တီႈၼင်ႇဝႃႈ လဝ်ႈပၢင်ႇၽၢင် ႁၢင်ႈသၢင်ႈလၢင်း သူၼႆႉပဵၼ်လုၵ်ႈတႆး ၸႅတ်ႈတႆး ၸၢင်ႈဢမ်ႇလၢင်ႇ ဢမ်ႇလၢႆၵေႃႈ ၸၢႆးဢွၼ်ႇၶိုဝ်း ၸုမ်းၵိၼ်သိူဝ်ၼႆၼေႃႈၼႄႇ။ ႁဝ်းလႆႈၶဝ်ႈပဵၼ်ၶိူဝ်းတႆး ၶႄႇတႆး ၶႂၢၼ်ႇၼိူဝ် ၸင်ႇဝႃႈဢူၺ်းၼေႃႈ ပိူၼ်ႈၸင်ႇဝႃႈ တႆးၼိူဝ်ႁဝ်းၼႆႉ မေႃႁၵ်ႉၵၢၼ်ၸိူဝ်ႉၶိူဝ်းတႆး လၢတ်ႈမႅင်ႇသႅင်ယႃႈတွၼ်ႈတႃႇ ပီႈထၢမ်တေႃႇမႃး ၵွႆးၶေႃႈၵႂၢမ်းသူၼၼ်ႉ ယႂ်ႇယႂ်ႇၶဵမ် ပေႃးႁူႉၸၵ်းၵၼ်ၼႆ မိူဝ်ႈၵႆႈၼေႃႈ။ ၵွႆးၵႃႈ လွင်ႈၼိုင်ႈၸႂ်ၸင်ႇဝႃႈ မိူၼ်ႁဝ်းမႃးၸွမ်းတၢင်းၼႆႉ မႃးႁၼ်သင်ၵွႆး ၼႆႉၸမ်သၢင်ႈလၢင်း လိုမ်းၼႃႈလိုမ်းလင်ဢိူဝ်ႈ ဢသၢၵ်ႈဢယွႆႇၵေႃႈဢူၺ်းၼေႃႈ သဵင်ႈဢၼိတ်ႉတမ်ႇ ၸႂ်ငႃးသေ ၼိတ်ႉပၢႆပၢႆၼႆႉ သိၵူႈၵႂၢင်ႁဝ်း ဝူၼ်ႉဢမ်ႇပွင်ႇ သီလွင်ႈသီလၢႆး ၵွႆးၵႃႈ ၶမ်းၼႆႉ ပိင်ႇ ၺႃႇ ထႅင်ႈပိင်ႇၺႃႇ လူၼႂ်းပၵ်းပႂ်ႉပိူၼ်ႈ တၢင်ႇၸိုဝ်ႈ သူဝႃႈၵူၼ်းၸၢႆး ၶၢမ်ႇလၢႆးၵေႃႈ မၢၵ်ႇတွင်ႈမီးၶူၼ်ယူႇၼွႆႉၼေႃႈ။ ၵမ်းၼႆႉ လုၵ်ႈၵိင်ႇတၢၼ်ႇ ပီႈၼွင်ႉသၢင်ႈဝၢင်းသဵဝ်ႈၶမ်းဢိူဝ်ႈ ႁဵတ်းပဵၼ်ပွႆးယၢတ်ႇၼမ်ႉၵျွင်းမႂ်ႇ ႁဵတ်းပဵၼ်ပွႆးလူင်ၶၢမ်ႇသၢင်ႈ ၶၢမ်ႇမႅင်းဢိူဝ်ႈ ၽီလႃႇဢွၼ်ႇ တႃႇမွႆးမိူင်းထႆးဢိူဝ်ႈ။ ယႃႇႁႂ်ႈလႆႈႁဵတ်းၼင်ႇသိုဝ်ႈသူင်ႇၼဵပ်ႉ ပၼ်မီးမေႃၸဝ်ႈၵႂၢမ်းဢွၼ်ႇ သူၼၼ်ႉႁဵတ်းၼႆ ထၢမ်တေႃႇလႆႈလႆႈ။ ပိင်ႇၺႃႇထႅင်ႈပိင်ႇၺႃႇ လူပၵ်းပႂ်ႉပီႈၼွင်ႉ ပီႈယူႇသၢင်ႈမၢင်း ပီႈၼွင်ႉယႃႇဢိူင်ႇ မိူင်းသဵဝ်ႈၶမ်း ပွၵ်ႉ 12 ၵူႈတီႈ တီႈၼႃႈၵူႈၽၢႆႇၽၢႆႇ ဝိႁၢၼ်ၵျွင်းၵၢင်မိူင်းၼႆႉၼေႃႈ ဢလူႇတၵႃႇ လႄႈတင်းၸဝ်ႈသြႃႇၸဝ်ႈ ၸဵမ်သင်ႇၶႃႇၸဝ်ႈ ပေႃးတေပဵၼ်ပွႆး ႁဝ်းပိင်ႇၺႃႇထႅင်ႈပိင်ႇၺႃႇ သွၼ်ပွၼ်ႈၵၼ် ႁႂ်ႈပေႃးၶိုၼ်ႈယႂ်ႇၵႂႃႇ မိူဝ်းၼႃႈၶၢဝ်းၵႆၼႆႉၼေႃႈ။ မိူဝ်ႈၵၢင်ၸဝ်ႈဝႃႈ ၸၢႆးဢိူၺ် ၸၢႆး ပီႈၼွင်ႉၸဝ်ႈတႃႇၼ ၸႃႇၵႃႇသူၶဝ် ၽၵ်းသင်ၸၢႆးၵေႃႈ လိုမ်းလၢတ်ႈၼႄႁဝ်းၶူး။ ၵမ်းၼႆႉ ပိင်ႇၺႃႇထႅင်ႈပိင်ႇၺႃႇ ဢဝ်ၶေႃႈၵႂၢမ်းလႆႈတမ်းပရိၵ်ႈသၢတ်ႈ ၸႃႇရီႇၸွင်ႇဝၢၼ်ႇဝႃႈ ၶေႃႈလူမ်းၶဝ် ၶဝ်ၵေႃႈၸမ်ပိုတ်းတွင်း ထွမ်ႇဢဝ်ၶေႃႈၵႂၢမ်း တုမ်ႉၸူးၵၼ်မႃး ၶဝ်ဝႃႈၼေႃႈ။ ၵူၺ်းၵႃႈ တူၺ်းမိူဝ်ႈၵႆႈပႆႇလၢတ်ႈ ၵမ်းၼိုင်ႈ ၸွင်ႇလၢတ်ႈလီ ၵမ်းၼၼ်ႉ လီထၢမ်ၵၼ်ၼွႆႉၼွႆႉ လုၵ်ႈဢိူၺ်းၼေႃႈ ၵူၼ်းၼၼ်ႉၼေႃႈ။ ႁႂ်ႈပေႃးၵိင်ႇတၢၼ်ႇ ၸဝ်ႈပွႆးဢိူၺ်း လုင်းၸၢႆးၵႂၢင်ႈသႃႇ လႆႈၸူးႁွင်ႉ သိုပ်ႇပူင်ႁွတ်ႈမႃးပၼ်ႁဝ်းၵေႃႈ ယိၼ်းၸူး။ ၸင်ႇဝႃႈလီယဝ်ႉ မိူဝ်ႈမီးတီႈႁိူၼ်းတီႈယေး မိူင်းသူသဝ်းဝၢင်းတႄႉ ၸင်ႇဝႃႈ ႁဝ်းလႆႈၵႂႃႇပွႆးသၢင်ႇလွင်း ပွႆးဢၼ်ၼမ်ႉၵျွင်းမႂ်ႇၵျွင်းၵၢင်မိူင်း ပွၵ်ႉ 12 လႃႈသဵဝ်ႈၼႆႉ သၢင်ႇတေႃႇဢွၼ် လဝ်ႈၵႂၢမ်းတၢင်ႇယွင်ႈ ပႃးလွင်ႈတႃႇၼတၢင်းလူႇ သင်တႃႇတေလႆႈမႃးလူႇပွင် ပီႈၼွင်ႉၸဝ်ႈတႃႇၼႁဝ်း ထဝ်ႈလႃႈၶမ်းၼႆႉၼေႃႈ။ လွင်ႈလူႇလွင်ႈတၢၼ်းၼႆႉ ၶမ်းၼႆႉ ဢဝ်ၵႂၢမ်းဝႃႈ ပေႃးလိူၼ် 5 မႂ်ႇ 3 ၶမ်းၼႃႈ ပီႈၼွင်ႉတေလူႇပူႇၸေႃႇၵၼ် တေႃႇသီႇၶျွင်ႈသီႇၶျႃႇ လွင်ႈတႃႇၼတၢင်းလူႇ တေၵပ်းၶိင်ႇ ဢသဵင်ႇလီ ၽြႃးပဵၼ်ၸဝ်ႈ ၵူဝ်လႅင်တေႃႇယုၵ်ႉ ၽူႈတေႃႇမုၼ်သုင်ၶမ်းလႃႈ တိုၵ်းပႃးၸဝ်ႈသင်ႇၶႃႇၶဝ်ၸဝ်ႈ တင်းၼမ်ဢိူဝ်ႈ တၢင်းလူႇလႄႈပႃးသင် ထၢမ်တွင်းတူၺ်း ႁႂ်ႈပေႃးလီလႅင်းပွင်ႇၵၢင်ၸေႃး ၸင်ႇဝႃႈ ဢမ်ႇၼၼ် လုၵ်ႉဢဝ်တီႈႁိူၼ်းတီႈယေးမႃး တေၵႂႃႇပွႆးလႃႈသဵဝ်ႈဢႃႈၼေႃႈ၊ ပွႆးလူင်ၵျွင်းၵၢင်မိူင်းဝႃႈ၊ ပွႆးဢၼ်ၼမ်ႉၵျွင်းမႂ်ႇ ပွႆးသၢင်ႇလွင်းၸဝ်ႈတႃႇၼ ဢမ်ႇၼၼ် ပႃးၸဵမ်မုင်ႉထုၵ်ႇ မုင်ႉၵျေႃႇ မုင်ႉႁေႃႇ မုင်ႉၸွၵ်း မုင်ႉဢွၵ်ႇ မုင်ႉယႅၵ်ႈဢႃႈ ထၢမ်တွင်းတူၺ်းလူးၼေႃႈ ယွႆႈပုင်ႇဝၼ်း တူဝ်ၶိင်းၼိင်းၶိုဝ်း ပႃးလွင်ႈတၢင်းလူႇသင် ပေႃးတွင်းဝႆႉၶိုၼ်းလၢတ်ႈမႃးပၼ်ၼႆၼေႃႈ။ သင်ဝႃႈၼႆ ၵူၼ်းၼၼ်ႉ ပႃးသေတႅင်ႇဝၢၼ်ႇ တၶႂႃႇတီႈဢၼ်မီးတီႈႁိူၼ်းၼၼ်ႉ ပႃးသင်ၼေႃႈ။ တႃႇတေလႆႈလူႇႁူမ်ႈပၢင်းၸဝ်ႈတႃႇၼ ၶဝ်ၸဝ်ႈတၢင်ႇၼမ် မီးၸိူင်ႉႁိုဝ် ၶႂ်ႈထၢမ်တူၺ်း။ မီးသင်လႃးလႃးတႄႉ ၵူႈၵူၼ်းဝႃႈ ၵူၼ်းႁူႉၵိၼ်ႁူႉလူႇၼေႃႈ သင်တွၼ်ႈ ၸၢႆးပီႈလူၺ်း ၶိုၼ်းဝူၼ်ႉတူၺ်းၵွၼ်ႇ သွၼ်ဢဝ် လွင်ႈလၢႆးပိင်ႇၺႃႇ ယႂ်ႇသူၼၼ်ႉ ၶိုၼ်းလၢတ်ႈၶိုၼ်း ၶိုၼ်းလႆႈၼေႃႈ။ ၸဝ်ႈဝၼ်းၵွၼ်ႇလႄႈ လုၵ်ႈမေးၸဝ်ႈၵွၼ်ႇ ၵုသူဝ်ႇၵၢမ်ႇယႂ်ႇ ဢၼ်ၼႆႉ ပၵ်းပႃးလဝ်ႈ လီမိူင်းတႂ်ႈမိူင်းၼိူဝ် ထၢမ်တွင်းတူၺ်းၵၼ်ၼႆႉ ၼိုင်ႈၵူၺ်းၵွၼ်ႇလူးၸႂ်။ လီမိူင်းတႂ်ႈမိူင်းၼိူဝ်။ ၸင်ႇဝႃႈတူၺ်းလူး ၸဵဝ်းထၢမ်ၵွၼ်ႇလူးလႄႈ ၸဵဝ်းလၢတ်ႈဝႃႈတူၺ်းလူး ၵူၺ်းၵေႃႈမၼ်းလီ ၵေႃႈပႃးတႃၶဝ်ႁိုဝ်ၼႃႇၼႃႇ ၶဝ်ၶႂ်ႈၼွၼ်းၼိုင်ႈၼေႃႈ။ လုင်းသၢင်ႇၵဵင်းတႄႉ တႃႁၢင်ႈၵေႃႈလႅင်းၸႅင်ႈႁႅင်း ၶႂ်ႈၼွၼ်းလီၼႆႉၼႃႇ မႃးၼင်ႈၵၢင်ၵူၺ်း တမ်းၶႅပ်းၵမ် ၽႃႇတႃၶႂ်ႈၼွၼ်းႁၢင်ႈ မီးၼမ်မၼ်းၼႆၼေႃႈ။ ၸဝ်ႈတႄႉဝႃႈၼႃႇ ပဵၼ်ၼႃႇ ပတၼသြႃႇၸဝ်ႈတွၼ်း ၸဝ်ႈပဵၼ်ၸဝ်ႈၶႃႈ ယူႇၵၢင်ႁဵတ်းၽိူဝ်ႇ မေႃၸဝ်ႈၵႂၢမ်းတႄႉၵႃႈ တေလႆႈဢဝ်လွင်ႈလၢႆးပိင်ႇၺႃႇ တေတမ်းၵႄႈၵၢင်ပွႆး ၵမ်းၼႆႉ တေႁပ်ႉပိင်ႇၺႃႇထႅင်ႈပိင်ႇၺႃႇ ႁဝ်းၸွႆႈၵၼ်ၵႂႃႇလဝ်ႈ ၼွင်ႉမိူင်းၵႆႉ ၼႃႈႁိူၼ်းၵေႃႈဢမ်ႇၸႂ်ႈဝႃႈ ၼႃႈႁိူၼ်းၵေႃႈတေႁူမ်ႈ တၢင်းလုၵ်ႈယိင်းပိူၼ်ႈပၢႆႈၵႂႃႇၵူႈၶိင်ႇၶႃႈ။ ပီၼႆႉဝၼ်းငၢႆး ပဵၼ်ၵျွင်းၸိုင်ႈၵေႃႈ ၶိုၼ်ႈမွၵ်ႇ ၶိုၼ်ႈလၢတ်ႈၼႄၼႃႈႁဝ်း တေပဵၼ်ႁၢင်ႈလိူင်ႈႁၢင်ႈလၢင်လႄႈ 18 ပီ ဢဝ်တိုၼ်းဝႃႈ ၼွၼ်းၵေႃႈၵူၼ်ႈလဵဝ်ၼွႆႉ။ သင်ဝႃႈ မိူဝ်ႈႁဝ်းၼႆႉ ပိူၼ်ႈဝႃႈ လွႆယွႆး ပိူၼ်ႈပေႃးဝႃႈ မီးမၢၵ်ႇၵႆႇဢၢင်ႈဢိူဝ်ႈ။ သင်ဝႃႈ လွႆၵၢင် ပိူၼ်ႈပေႃးဝႃႈ မီးမၢၵ်ႇၵႃႇယွၼ်း။ ၽၢႆႇႁွင်ႇ မီးမေႃၸဝ်ႈ ၵႂၢမ်းသူၼၢၼ်း ႁဝ်းတႄႉ ၵူႈလႄႈ မီးၽႃႈႁူမ်ႇ ပဝ်ႇလေႃးၽႃႉ ၵွပ်ႈလၢႆ ပေႃးလၢတ်ႈၼႄ ဢမျႃး လူႇၸုၵႂႃႇ ၶဝ်ၵေႃႈ ႁဝ်းဢၢႆတႄႉလႄႈၼေႃႈၼေႃႈ။ ပေႃးလႆႈဝႃႈ ၸဝ်ႈဝၢင်းသူၼႆႉ ၸိူင်ႉၼင်ႇၵဝ်ႇ ယင်းသင်ဝႃႈ ပဵၼ်မႄႈႁဝ်း ၶႂ်ႈၽႃႇဝၼ်ႇ ၸိူဝ်ႉၶိုၼ်ႈပေႃးလီလႄႈ ၼႆႉလီတဵမ်ၸႂ် ႁဝ်းလႆႈၽူဝ်လီ ၵေႃႈပိူဝ်ႈၺႃးၽူဝ်တေႃႇၽႆႇ သူယႃႈၵိၼ်လဝ်ႈ ၵဝ်ၽူႈယိင်းၼမ်ၼႃႇၼႃႇ လူင်ၼေႃႈ ပွတ်းပၢႆၶဵဝ်လၢႆသီႇ ႁဝ်းၵေႃႈၶႂၢင်ႉလၢတ်ႈပၼ်ဝႆႉ ၸဵမ်ၵူၼ်းၵူႈမဵဝ်း ပႆပုၵ်ႉတိၸိမ်ႇဢဝ်ပႃးႁဝ်း သင်ဝႃႈလၢတ်ႈၼႅင်ႈသဵင်ယႃႈ ပေႃးၸဝ်ႈပၢင်ၼႂ်းတမ်ႈတီႈၼႆႈ လူႇၸုင်ၸႃႇ ၵၢင်ၵေႇၵူၼ်းၺႃး ႁဝ်းတေမၼ်းဢမ်ႇသၢင်ႈတေႃႇ မၢင်ပွၵ်ႈၵိၼ်လဝ်ႈသူယႃႈ တိုၼ်းဝႃႈဢမ်ႇပျေႃႇ ပေႃးၵႂႃႇၵဝ်မႃး ယိင်းၽူႈယိင်းၼိုင်ႈၶႅၼ်းၼႃႇ ၼေႃႈ ၶဝ်ဝူၼ်ႉၶဝ်ပွင် တေပွင်ႁူမ်ႈၵၼ်လႆႈယူႇၼႃႇ တၢင်းႁၵ်ႉမၼ်း ပွင်ႁူမ်ႈၵၼ်လႆႈ လူင်ၼေႃႈ ၵူၼ်းလီဢိူဝ်ႈ ၼေႃႈ ၼေႃႈ။ သင်ဝႃႈသူၸဵၼ်ၸႃႉ ၸဵၼ်ၸႃႉ လုၵ်ႈၵွၼ်ႇလႄႈ ဝႃႈလုၵ်ႈပီႈၸဝ်ႈၵွၼ်ႇ ၽူႈသူႇၵၢမ်ႇယႂ်ႇၼႆႉ ပွတ်းပၢႆၶဵဝ်လၢႆသီႇဢိူဝ်ႈ ပေႃးတၢင်းႁၵ်ႉပေႃးႁူမ်ႈၵၼ်လႆႈၼႆတႄႉ သူၵေႃႈလီတေႃႉ ၽူဝ်ၵေႃႈလီ သီႇထွမ်ႇၸွမ်းႁဝ်း ၶႃႈမႃးလႆႈတၢင်းပျေႃႇ လေႃးၵီႇယတမူၼ်ႈ ၵၢႆႇတူၼ်လဝ်ႈ တင်းဢႃႇသိၼ်ႇ ၸွႆႈထိုင်ၼႂ်းၵႃႇလီႇဝၼ်း ဝႃႈၶူဝ်းၶဝ် ၸမ်လၢတ်ႈ မွၵ်ႇဝႅင်ႇပၼ်ႁႂ်ႈလႅင်း ၸႂ်လူင်ၼွႆႉၼေႃႈ။ ဢၵျၢင်ႉၸရိတၶဝ် ၵူၼ်းၸၢႆးၼႆႉ ပေႃးႁဝ်းလူမ်ၵဵပ်းပၼ်ၼႆႉ သူၼႆႉ ဢမ်ႇၸႂ်ႈၼႃႇ ၵူၼ်းၸၢႆးႁဝ်း ပႅတ်ႈပႆ ၵူၼ်းလီဢိူဝ်ႈ။ တႄႇဝႃႈ ၵူၼ်းၸၢႆးႁဝ်းၼႆႉ ပေႃးႁဝ်းဝႃႈ ယႃႇၵဝ်းၽူႈယိင်းၼေႃႈ ၼေႃႈ သူၼေႃႈ ဢၼ်ၼႆႉ ၶိုဝ်းဝႃႈ ၼၢင်းဢိူဝ်ႈ ၼၢင်းႁဝ်းၼႆႉ ၶဝ်ပဵၼ်ၵူၼ်းၸၢႆးလႆႈလမ်လင် သႅမ်ပိင်းဝႃႈ လဵင်ႉၶဝ်ၼၢင်းယိင်းလၢႆၵေႃႉ မိူင်းၵူၼ်းၵေႃႈ ပွႆႇတူၵ်းယၢၵ်ႈတူၵ်းၽၢၼ်မၼ်းၼႆဢိူဝ်ႈ။ တႄႇဝႃႈ ၵွပ်ႈပိူဝ်ႈၵူၼ်းၸၢႆးၼႆႉ ၶဝ်လၢတ်ႈၵႂၢမ်းငၢၼ်း ႁႂ်ႈမၢင်ပွၵ်ႈတူၺ်း လုၵ်ႈၵူၼ်းၸၢႆးၼိုင်ႈၵေႃႉ ပွင်ပႃႇ ၶိုၵ်ႉႁူမ်ႈၵၼ်လႆႈပဵၼ်ႁႃႈႁူၵ်းမီး ဝႃႈၼႆၼေႃႈ။ သင်ဝႃႈ တေလူတွၼ်ႈတႃႇမီး မေႃၸဝ်ႈၵႂၢမ်း တီႈႁဝ်းႁၢင်ႈထူပ်းတေႃႇ မၢၼ်ႈႁၢင်ႈၽူႈၸီႇ မၼ်းၸၢင်ႈလႅၼ်ႈၼႃႈၸၢင်ႈ ဝႃႈမၼ်းၸၢင်ႈလူၺ်ႈၼေႃႈ။ သင်ဝႃႈ ပေႃးၸၢႆးဢိူဝ်ႈ ၸၢႆးဝႃႈ ပေႃးၶူဝ်ၵႂၢမ်းတဵမ်လူဝ်ႇလႆႈတေႃႇၽႆႇ သူယႃႈၵိၼ်လဝ်ႈလူၺ်ႈၼွၼ်းၼၢင်းၵဝ်ဝၼ်းၼႆႉဢိူဝ်ႈ။ ႁဵတ်းဝႃႈ ၼၢင်းဢိူဝ်ႈ ၼၢင်းဝႃႈ ပေႃးတေႃႇၽႆႇၼႆႉ ပိူၼ်ႈဝႃႈ သၢမ်လႅမ်တုၵ်ႉၵလၢႆးဢႃႈ ႁူဝ်ၵႂၢႆးၶိုၼ်ႈမိူင်းၽီ ဝႃႈၼႆ။ မိူဝ်ႈငႃးပွၵ်ႈဢမ်ႇပေႃးၸႃႉ ပေႃးလီသဝ်းသၢင်ႈမိူင်းၵူၼ်းဝႃႈ ၶႂ်ႈဝႃႈ တီႈပႃႇၽႅၼ်ၵူႈမူၼ်း မၼ်းၵေႃႈၸိမ်ၵိူဝ် ဝႃႈၼႆၼေႃႈ။ သင်ဝႃႈ ၸိူင်ႉၼႆ ႁဝ်းလႆႈၺႃးၵူၼ်းၸၢႆးၵေႃႉၼိုင်ႈ ဝႃႈမၼ်းပိူဝ်ႈမၼ်းလွၼ်ႉ မၼ်းလိုဝ်ႈ ပေႃးတၼ်းပဵၼ်ႁႃႈႁူၵ်းၵူၼ်းဢိူဝ်ႈ။ ၸိူင်ႉၼႆ ပိူၼ်ႈၸင်ႇဝႃႈ တေႁူမ်ႈၵူၼ်းၸၢႆးၵေႃႉၼႆႉ တေပဵၼ်ၼႃႈႁိူၼ်းမူၼ်း ႁၢၼ်ၶီႈပေႃးၶဵဝ်ၵူၼ်း။ ဢူၺ်း ၸၢႆးဢိူၺ်း ၸၢႆး ယႃႇပေၶဵၼ်လွင်ႈၼႆႉၼေႃႈ၊ ၵူၼ်းၼႃႈႁိူၼ်းၼမ်ၸဵမ် မီးၵူၼ်းလီၽိတ်းၵၼ်ၼေႃႈ။ မၼ်းၸင်ႇဝႃႈ ၼၢင်းဢိူၺ်း ၼၢင်းဝႃႈ ၵူၼ်းၸၢႆးႁဝ်းၼႆႉ ပိူၼ်ႈဢဝ်ၵေႃႈၵိၼ်လဝ်ႈဢႃႈ။ ႁႄႉ ပေႃးၶႂ်ႈၵိၼ်လိပ်းပၢၼ် ၵိၼ်သၢမ်ဝၢၼ် ပဵင်းပဵင်း ပေႃးၶႂ်ႈၵိၼ်မူၵ်းမီႇ ၵိၼ်လီယႃၵႅၼ်ႇဢႃႈ၊ ပေႃးၵႂႃႇၵိၼ်ႁႃႈဝၢၼ်ၼႃႇ မဝ်ၸၢင်ႈႁဵတ်းႁိုဝ်ၼႃႇ။ ဢူဝ်ႈ ပိူၼ်ႈၸႂ်ၽူဝ်ႁဝ်း ဢဝ်ၵူၼ်းမႃးတႄႉၼႃႇ ပေႃးႁႃႈဝၢၼ် တေမဝ်ယဝ်ႉ ပႆတၢင်းၵေႃႈ ဢိူဝ်ႈ ဢိူဝ်ႈ ဢၢင်ႈဝႃႈ ၸဝ်ႈသဵၼ်ႈသၢႆတၢင်း မၢင်ပွၵ်ႈ ၽူဝ်မေးမေႃၸဝ်ႈၵႂၢမ်းၼႆႉ ပေႃးလႅဝ်ၶီႈၵႂၢႆး လဵပ်ႈဝၢၼ်ႇၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼေႃႈ လၢတ်ႈယူႇၵႂၢမ်းၶႂၢမ်းဢႃႈ ပေႃးလၢတ်ႈၼႅင်ႈၵွႆးဝႃႈ မႃးမီးမီး မေႃသွၼ်ႁႃပႅတ်ႈၵၼ်ႁိုဝ်ၼႆဝႃႈ မၢင်တိုၵ်းဝႆးဝႆး ၸင်ႇဝႃႈ ႁဵတ်းၸိူင်ႉႁိုဝ်လႃႇ ပေႃးၺႃးၽူႈၸၢႆးၸိူင်ႉၼၼ်တႄႉ သီၶႃႈဢွၼ်ႇ ၶမ်ၵေႃႈမေႃၶႂ်ႈ ၵႃႈတေလႆႈၼွၼ်း ၵႂၢမ်းမၼ်းၽႃႇ ဢုၼ်ႇ သေလႄႈ ဢူၺ်းၼေႃႈ ၵၢမ်ႇဢမ်ႇသုၼ်ႇ တေၸၢင်ႈႁဵတ်းႁိုဝ်ၼွႆႉၼေႃႈ။ ၸင်ႇဝႃႈ သူလႆႈမႃးၼၢင်းဢိူၺ်း ၼၢင်းဝႃႈ သူၵေႃႈပဵၼ်မႄႈႁၢင်ႈၶႄၽဝ်ႇ ၸိူဝ်ႉၶိူဝ်းၶူမ်ယုမ်ႇၸႂ်ၼႃႇ ဢူၺ်းသၢင်ႇၵဝ်ႇဢွၼ်ႇ ႁိုဝ်ပီႈပိူၼ်ႈၼၼ်ႉၼေႃႈ။ သၢင်ႇတေႃႇ မွင်ၼေႃႇပၢၼ် ၵၼ်လီၵိင်ႇဢွၼ်ႇ ၽူႈထွၼ်ၵွၼ်ႇ ၵူႈသူၵမ်ႇ ယႂ်ႇဝႃႈၼိုင်ႈၼေႃႈ ၼၢင်းလွႆ။ ဢၼ်မိူဝ်ႈယၢမ်းတေႃႈလဵဝ်ၼႆႉ ၵေႃႈတေသမ်ႉ ၵေႃႈလၢတ်ႈလူတ်ႇတွပ်ႇတေႃႇသူ မိူဝ်ႈၵႆႈၸေႈၼၢင်းၵေႃႈ ပၢၵ်ႇဝႃႈ ၼၼ်ႉၵီႈသၢင်ႇတေႃႇ သဵင်ၼွင်ႉႁဝ်းထၢမ် ပႆႇလၢတ်ႈပီႈၼွင်ႉ ၸွင်ႇယွၼ်း ၽၢင်ထူၼ်ႈၵူၼ်းတူႈ လီဢွၼ်သၢင်ႈတၢင်း တေႃႇမႃးႁွတ်ႈထႅဝ်သူ ႁဝ်းၵေႃႈၸူမ်းၼႅၼ်ႈၼႃႇ ယွၼ်းၽၢင်လူင်း ၵူႈဝၼ်းၼေႃႈ။ ၸဝ်ႈဝႃႈ ၵူၺ်းၵေႃႈ ၼၢင်းၵေႃႈ ၸင်ႇသမ်ႉပၢၵ်ႇဝႃႈ သူၼႆႉ ၶဝ်ပဵၼ်ၶိူဝ်းၶႆႈ လုၵ်ႈၸႂ် လိူဝ်ဝႃႈၼႆၼေႃႈ ၼွင်ႉၼေႃႈ။ လဵဝ်ၸွမ်းယဝ်ႉ ဢၢႆႈၶိုၼ်ႈဝၢၼ်ႈ ယိင်းၼွင်ႉတႃမုၼ်း သမ်ႉၸၢင်ႈလွင်ႈၼိုင်ႈ ၼၢင်းၵေႃႈ ပၢၵ်ႇဝႃႈ ၶတ်းၸႂ်ၵၢၼ်ပၢႆးမွၼ်း ၸွင်ႇယႃႇဝၢၼ်ႇ သႅင်ၼွင်ႉႁဝ်းၵေႃႈ ၸွင်ႇဝႃႈ ပဵၼ်ၸပ်းသႅင်ၵေႃႈ ၼွင်ႉလႅင် ပျေႃႇလိၼ်တွၼ်ႈမိူင်းၵူၼ်း ဢၼ်ၼႆႉႁဝ်းၵေႃႈ ၸူမ်းသူယူႇၼႃႇၼေႃႈ ၼွင်ႉၼေႃႈ။ ၸွင်ႇဝႃႈ ၵူၺ်းၵႃႈၼေႃႈ မိူဝ်ႈၼၼ်ႉ ႁဝ်းဢွၼ်တီႈၵွပ်ႈဝႃႈ ဢၢႆႈမဵဝ်း ႁဝ်းၽႅဝ်မႃး လိူဝ်ပွႆးလိူဝ်လၢမ်းၼႆႉ မႃးၵိၼ်ၽၵ်းသင် ၵွႆးၵွႆး ၵၢၼ်ပၢၼ်သၢမ်မိူဝ်ႈ လွင်ႈဢၼ်ၼႆႉ ယၢမ်ႈတႅမ်ႈသႅင်ၼႄ ပဝ်ႇသၢမ်ၶိုၼ်း ၵေႃႈတွင်းၵႂၢမ်းဢွၼ်တၢမ် ၸဝ်ႈဝႃႈ ပီႈၼွင်ႉသၢင်ႇမိူင်း ၸဝ်ႈၵမ်ႈဢွၼ်ႇၶဝ် ၸဝ်ႈၸူမ်းလဵၼ်ႈၸူမ်းလူ လႅၼ်ႈလႅၼ်ႈၼၼ်ႉၼႃႇ ႁဝ်းၵေႃႈ မိူဝ်းႁူပ်ႉထူပ်း တေႃႇမၢၼ်ႇယႃႇၽီ လွင်ႈလႄႈဝၼ်းယိုၼ်း ၵူမ်ႈၸၢမ်မၵႃး ႁဝ်းၵေႃႈ မေႃလဵင်ႉၽၵ်း ၶႅမ်ႉလႅၼ်ႈလႅၼ်ႈၼၼ်ႉၼႃႇ ၵိၼ်ယမ်ႉၸႃႉၵေႃႈ မၼ်းၵႅၼ်ႇဝၢၼ် ဝႃႈမၼ်းဝၢၼ် ၵေႃႈပဵၼ်လိုမ်း ၵႃႈတၢင်းယၢပ်ႇတၢင်းၽၢၼ် ၵွၼ်ႇယဝ်ႉၼေႃႈ ၼွင်ႉၼေႃႈ။ ဢေႃႈ ၸဝ်ႈဝႃႈ ၶဝ်လဵင်ႉႁဝ်းၵေႃႈ ၽၵ်းၵေႃႈယႃႉ ၶဝ်ႈၵေႃႈဝၢၼ် ပၢၼ်ၸၢမ်လူင်းၶဝ်ႈ ဢူၺ်း ပီႈၼႆႉ ၸွင်ႇယႃႇဝၢၼ်သႅင် မႄႈလဝ်ႈၵူမ်ႈ ၽၵ်းဢၼ်ပီႈၼွင်ႉဢၼ်ၺႃး တွၼ်ႈတဵင်ထုင်ႉမိူင်း သဵဝ်ႈၶမ်ႈဢွၼ်ႇ ၶဝ်လဵင်ႉႁဝ်း ၶဝ်ႈပၢင်ပွႆး ၸွင်ႇဝႃႈ ၽၵ်းဢေႃႈ ၶဝ်ပဵၼ်ၽၵ်းၶႅမ်ႉ ၽၵ်းလႅပ်ႈ ၽၵ်းဢမ်ႇၵူၼ်းဢမ်ႇမဵဝ်း ပီႈဢမ်ႇဢဝ်ဢသၢၵ်ႈဢတႃႇ ပိူၼ်ႈမၼ်းမၼ်းၼႃႇယႃႇ ၸႄႈၶႃႈဝၼ်းၽၢၼ် ပိူၼ်ႈၵူၼ်းၸွႆႈ ၽၵ်းၵႅၼ်ႇၽၵ်းတၢင်ႇ ၸိူဝ်းၼင်ႇဝႃႈ ႁဝ်းၵေႃႈ ၵဵဝ်ႇၵပ်းၵၼ် တၢင်းလွႆလွႆ ၵွႆးၵွႆး ၸွင်ႇလႆႈဝၢၼ် ပိူၼ်ႈၸွင်ႇ ၶွင်ၵေႃႈ ၵႂၢမ်းမႃးၵၼ်ၼေႃႈ ၼွင်ႉၼေႃႈ။ ဢေႃႈ ၸဝ်ႈဝႃႈ ၵူၺ်းၵႃႈၼၢင်း ၶဝ်လဵင်ႉႁဝ်းၽၵ်းၼႆႉ တႃႇမီးၼိုင်ႈပဵၼ်မၢၵ်ႇၶိူဝ်ၸွႆႈ ပတိၽၢင်ၵူမ်ႈလဝ်ႈ ၶျေႃးၶိုင်ႈဝၢၼ်ႈ ပိတ်ႉတွင်ႇ တေႃႇၶွင်ၵေႃႈ လေႃးပၢႆႈလႄႈၼေႃႈ။ မၢၵ်ႇၶိူဝ်ၸေႃး တွၼ်ႈတဵင်ထုင်ႉမိူင်း သဵဝ်ႈၶမ်းဝၢၼ်ဝၢၼ် ဝႃႈမၼ်းဝၢၼ် ၵွႆးၸွင်ႇၼၢင်းလႆႈၵိၼ်သႃႇ။ ႁႄႇလူဝ်ႇ ၸၢင်ႈပဵၼ်ပီႈသၢင်ႇၸၢႆးၵေႃႈ လဵင်ႉႁဝ်း မိူဝ်ႈၵႆႈၵႄႈဝၢၼ်ၼႆႉၼႃႇၼႃႇ ၸွင်ႇယွၼ်းလိုၼ်း ပူၼ်ႉပူၼ်ႉမူတ်းၽႃႉ ၶဝ်လဵင်ႉႁဝ်း ၵူႈဝၢၼ်ႁၼ် ပူၼ်ႉၼႃႇလႃႇ ၵိၼ်ၵူႈဝၢၼ် ဝႃႈမၼ်းဝၢၼ်လွင်ႈ ၸဝ်ႈဝႃႈ ၵူၺ်းၵႃႈၼၼ်ႉလႄႈ မိူၼ်ၼင်ႇ ၽၵ်းဢၼ်ၶဝ်ၸဝ်ႈလဵင်ႉမၼ်းတႄႉ မေႃသၵ်ႉၵတၢၼ်း ပိူၼ်ႈမၢၼ်ႈမၢၼ်ႈ ယႃႇယႃႇ လူင်းၵၢၼ်ပၢၼ်ၸမ် လဵဝ်ၼႆႉ ႁဝ်းဝႃႈ ၽၵ်းငိုတ်ႈတႅၼ်း ၽၵ်းငိုတ်ႈတၢင်ႇ လိူဝ်ပူၼ်ႉၼႃႇလင် ဢၼ်လဵဝ် မၢၵ်ႇၶိူဝ်ၼႆႉတႄႉ ပိူၼ်ႈၽုၵ်ႇဢဝ်တီႈၼႂ်းသူၼ် တႃႇႁၢတ်ႇမၢၼ်ႈမၢၼ်ႈယႃႇယႃႇ တဵၵ်းဢဝ်ၼမ်ႉဢွၼ်ႇႁူတ်း သႂ်ႇၵူႈၶိင်ႇၶမ်ႈၶိုၼ်း ယူႇတႃႇသေႇ ပီၼႆႉဝၼ်းၵႃႈ ၸိူဝ်းၼၼ်ႉ ပီႈၼွင်ႉၸဝ်ႈပွႆးဢွၼ်ႇ ဢဝ်မႃးႁႃလဵင်ႉ ၸိူဝ်းၸႃႉမႃးလူႇတၢၼ်း တီႈၸိူဝ်းဢၢင်ႈၶဝ်ၼႆယဝ်ႉ။ ၸဝ်ႈဝႃႈ မိူဝ်ႈၵၼ်ၼၼ်ႉ သူဝႃႈ ႁဝ်းလုၵ်ႉၶိုၼ်ႈမႃးၼႆႉ ဢလူႇဢတၢင်းပႃး သင်ၵွႆးၵွႆး ၶိုင်ႈၼိုင်ႈဢွၼ်ႇဝႃႈ ၵၼ်ပၢၼ်ၸၢမ် ႁဝ်းၵေႃႈ တေလၢတ်ႈၸူး ယဵမ်ႈတႅမ်ႈယိင်းမႄႈၵၢင်ၽူၺ်။ ႁဝ်းၵေႃႈယူႇၵႆၼၼ်ႉလႃႇ ၼၢင်းဢိူၺ်း ၼၢင်းၶဝ်တင်းဝၼ်းၼိုင်ႈ ဝၼ်းဝၼ်းယႃႇယႃႇ ဢီႈႁႅမ်တႅမ်ႇၽၢင် ထူၼ်ႈၵူၼ်းၸွႆႈဢိူၺ်း သင်ၸိူဝ်ႉမိူၼ်ၼင်ႇပၢၼ်ၵူႈပွၵ်ႈပွၵ်ႈတႄႉ ပႆဢဝ်မၢၼ်ႇမၢၼ်ႇယႃႇယႃႇ ပွင်ႇႁႃႈဝၼ်းထိုင်ၵွႆယဝ်ႉ ၸွင်ႇယႂ်ႇဝၼ်းတူဝ်ၶိုၼ်းၼိုင်ႈ ၸွႆႈယူႇပႆယိၼ်းထွမ်ႇ ဢဝ်ၶေႃႈၵႂၢမ်းမႃးၵၼ်လႄႈ ပီႈ ၸဝ်ႈဝႃႈ ၵူၼ်းၵၼ်ၼႃႇ ပိူၼ်ႈဝႃႈ လီပိူၼ်ႈၶဝ်ႈဢႃႈ ယဝ်ႉပိူၼ်ႈငိုၼ်း လႆႈထုင်ႉၸၢမ်ႇ တႆးႁဝ်းၵေႃႈ မီးၸိူင်ႉမဵဝ်းၼၼ်ႉလႄႈၼေႃႈ ၼွင်ႉၼေႃႈ။ ဢၼ်ၼႆႉ ႁဝ်းၵေႃႈ ၶၼ်ဝႃႈၼေႃႈ လီပိူၼ်ႈၶဝ်ႈ ယဝ်ႉပိူၼ်ႈငိုၼ်း တၢင်းလူၼ်ႉတွၼ်းႁဝ်းပႃး ပေႃးဢၼ် ထိုင်သေဝၼ်းၼၼ်ႉ ပီႈၼွင်ႉယူႇသၢင်ႈမိူင်း ၸဝ်ႈၶမ်းဢွၼ်ႇၶဝ် ၸဝ်ႈယၢတ်ႇၼမ်ႉၵျွင်းမႂ်ႇ ပီႈၼႆႉဝၼ်းလႄႈၵႃႈ ပဵၼ်လႆႈတၢၼ်ႇႁိုဝ်ၵေႃႈ ႁဝ်းၸၢမ်ႇၶိုင်ဢၢင်ႈ ၶတ်းၸႂ်လႆႈၵျူဝ်းၸႃး ႁႂ်ႈပေႃးလႆႈလူလႆႈပွင် ႁူမ်ႈလေႃးၶဝ်ယူႇ ၼေႃႈ ၼွင်ႉၼေႃႈ။ ၸဝ်ႈဝႃႈ သၢမ်ပေႃးၵူၼ်းႁဝ်း ၶိုၼ်းၸင်ႇသမ်ႉပၢၵ်ႇဝႃႈ ၵူၼ်းၸေႇတၼႃႇႁဝ်းမီးတႄႉ လူဝ်ႇတၢၼ်ႇၽၼ်းယွင်ႈၵေႃႈလႄႈ တၢၼ်ႇတူၼ်ႈယွင်ႈ ဢိူဝ်ႈ ၼၢင်းဢိူၺ်း။ ဢၼ်ၼႆႉ ဢူၺ်းၼေႃႈ ထုင်ႉၸၢမ်ႇၵၢၼ်တႆး ပေႃးဢမ်ႇၸႂ်ႈငိုၼ်းၸၢတ်ႈငိုၼ်းၸၢင်ႇတႄႉ ပေႃးပဵၼ်ငိုၼ်းပေႃႉငိုၼ်းႁႅမ် ငိုၼ်းၸူၼ်ငိုၼ်းလၵ်ႉ မၢၼ်ႇမၢၼ်ႇယႃႇယႃႇ လူဝ်ႇတၢၼ်ႇၵူၼ်း ပေႃးယွၼ်းလႆႈတၢၼ်ႇၽၼ်းဢိူဝ်ႈ ၸွင်ႇယႂ်ႇဝၢၼ်ႇသႅင် ဝေႇသၢဝ်တႆး လၢတ်ႈၼႄ ၸွင်ႇယႂ်ႇဝၢၼ်ႇသႅင်ၼွင်ႉ ၵႅၼ်ႇတွႆႇၼေႃႈ ယိၼ်းထွမ်ႇဢဝ်ႁၢမ်းဝႆႉဝႆႉ ၵွႆးၵေႃႈၼၢင်းယႃႇ ဢဝ်ႁူင်းၵူင်းႁႃယႃႇပွႆႇ ဢဝ်ၵေႃႈၵႂၢမ်းလူၼ်ႉႁၢမ်းလၢႆၼႃႇၼေႃႈ ၼွင်ႉၼေႃႈ။